ၽူႈႁပ်ႉမဝ်ၵေႃႉၼိုင်ႈ ထုၵ်ႇၺႃးလုၵ်ႈၼွင်ႉႁဵတ်းတီႈ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇၸၢႆႇပၼ်ၵႃႈႁႅင်းပိူၼ်ႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႆႉ ၽူႈမီးပုၼ်ႈၽွၼ်း ႁူင်းပလိၵ်ႈမႄႈသွတ်ႇ လႆႈတီႉၺွပ်းၵုမ်းတူဝ် ၼၢႆးထႅတ်ႉလိၼ်းၵူဝ်း ဢႃႇယု 29 ပီ လႄႈ ၼၢႆးသေႃးမိၼ်းထူၺ်း ဢႃႇယု 25 ပီ ၼႂ်းတၢင်းၽိတ်းတီႈဝႃႈ ႁဵတ်းတီႈ ၼၢႆးၵူဝ်းတၢၼ်းၼၢႆႇ ၽူႈႁပ်ႉမဝ်ၵေႃႇသၢင်ႈ လႆႈႁပ်ႉလွင်ႈတၢင်းမၢတ်ႇၸဵပ်းႁၢဝ်ႈႁႅင်း။ တင်းသၢမ်ၵေႃႉၼႆႉ ပဵၼ်ၵူၼ်းမိူင်းႁူမ်ႈတုမ်။ လွင်ႈၼႆႉ ပဵၼ်ၵႂႃႇတီႈဝၢၼ်ႈမႄႈပႃႉ မူႇထီႉ 10 ဢိူင်ႇမႄႈပႃႉ ၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ။ လႆႈတွင်ႈလႆႈထၢမ်သေၵေႃႈ ၼၢႆးထႅတ်ႉလိၼ်းၵူဝ်း ဢႃႇယု 29 ပီၼၼ်ႉ လၢတ်ႈဝႃႈ မၼ်းၸၢႆးၼႆႉ ႁဵတ်းၵၢၼ်ၵေႃႇသၢင်ႈၸွမ်း ၼၢႆးၵူဝ်းတၢၼ်းၼၢႆႇ လႄႈ ဢမ်ႇလႆႈႁပ်ႉၵႃႈၸၢင်ႈ တင်းၼမ်မၼ်းၼႆႉ 1850 ဝၢတ်ႇ။ ထၢမ်မႃးယွၼ်းမႃး ၶၢဝ်းတၢင်းႁိုင် 3 လိူၼ်ယဝ်ႉၵေႃႈ ဢမ်ႇဝႃႈၸိူင်ႉႁိုဝ်။ မိူဝ်ႈထၢမ်ဝႃႈ တေႁႂ်ႈႁဵတ်းၵၢၼ်သိုပ်ႇၵႂႃႇယူႇႁႃႉၼႆၵေႃႈ ဢမ်ႇလၢတ်ႈသင်။ မၼ်းၸၢႆးလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈတႄႉ လႆႈၵိၼ်ၶဝ်ႈသွႆးဢေႃႇတေႃႇ ႁိုင်ထိုင် 4 ဝၼ်းသေၵေႃႈ ၸင်ႇလႆႈၸူဝ်းဢဝ် ၼၢႆးသေႃးမိၼ်းထူၺ်းၼႆႉ ႁူမ်ႈၵၼ်လႅၼ်ၽူႈႁပ်ႉမဝ်ဝႃႈ တေမီးၵူၼ်းၸၢင်ႈႁဵတ်းႁူဝ်ႉ။ ၵမ်းၼႆႉ ၽူႈႁပ်ႉမဝ်ၵေႃႈ ယုမ်ႇႁႄႁေႃႈၵႃးၵႂႃႇတီႈၼၼ်ႈ။ မိူဝ်ႈၽွင်းၼင်ႇၼၼ်ၵေႃႈ ၸင်ႇလႆႈထၢမ်ယွၼ်းငိုၼ်းၵႃႈၸၢင်ႈသေၵေႃႈ လႆႈမီးလွင်ႈၽိတ်းမေႃးၵၼ်။ ပေႃးဝႃႈၽိတ်းမေႃးၵၼ်ၵႂႃႇ ၽိတ်းမေႃးၵၼ်မႃးၵေႃႈ ႁဵတ်းတီႈၵၼ်။ ဢၼ်ပဵၼ်ၼၢႆးသေႃးမိၼ်းထူၺ်းၼႆႉၵေႃႈ ပဵၼ်ၵူၼ်းဢဝ်တၢင်းမိတ်ႈၶႃႈၼေႃႈ ၵႂႃႇႁဵတ်းတီႈၶေႃးၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၼၢႆးၵူဝ်းတၢၼ်းၼၢႆႇၼၼ်ႉသမ်ႉ မီးလွင်ႈတေႃႇသူႈၶႃႈ။ ႁဵတ်းႁႂ်ႈၼၢႆးသေႃးမိၼ်းထူၺ်းၼႆႉ တႅပ်းတတ်းသိၼ်ၸႂ်ႁႄၵေႃႈ ဢဝ်တၢင်းမိတ်ႈၼႆႉ ထိူဝ်ႇတီႈၶေႃးၽူႈႁပ်ႉမဝ်ၶႃႈ။ လွင်ႈတၢင်းတီႈဢၼ်ႁဵတ်းၵႂႃႇၸိူင်ႉၼႆတႄႉၵေႃႈ ပိူဝ်ႈတႃႇတေဢဝ်သၢႆၶေႃးၶမ်းမႃး လႅၵ်ႈၵၼ်တင်းငိုၼ်းဢၼ်ၽူႈႁပ်ႉမဝ်လူဝ်ႇပၼ်ၶဝ်ၼၼ်ႉ ႁဵတ်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းႁႄၵေႃႈ ၶပ်းၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မႃးတီႈၸွၼ်ႉဢွၵ်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၵၢၼ်ဢမ်ႇလႆႈငိုၼ်း ယွၼ်းမိူဝ်ႈလႂ်ၵေႃႈဢမ်ႇလႆႈၼႆၶႃႈဝႃႈၼႆ။